မႂ်ႇသုင်ၶႃႈ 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 ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈဝႃး လႆႈလၢတ်ႈလွင်ႈ မၢႆၽူင်း ၵႆႉၵႆႉတိူဝ်ႉထီႇ မၢႆၽူင်း ၵႆႉၵႆႉထုၵ်ႇထီႇ မီးပီႈၼွင်ႉထူဝ်းမႃး ၶိုၼ်းမႃးထၢမ်တင်းၼမ်ၼႃႇ။ မိူဝ်ႈၼႆႉ ၶိုၼ်းမႃးသိုပ်ႇသပ်းလႅင်းလၢတ်ႈၼႄလွင်ႈဝႃႈ ၸႂ်ႉမၢႆၽူင်း ၸႂ်ႉၸိူင်ႉႁိုဝ်လႄႈ ႁႂ်ႈမီးႁႅင်း ႁႂ်ႈမီးႁႅင်း ႁႂ်ႈၸွႆႈၵူၼ်းႁဝ်းလႆႈၼၼ်ႉ။ ႁဝ်းၶႃႈ မိူၼ်ႁဝ်းၸႂ်ႉလူတ်ႉၶိူင်ႈဢႃႉ လူတ်ႉၶိူင်ႈၼႆႉၵေႃႈ တူဝ်လဵၵ်ႉ တိူမ်းၼမ်ႉမၼ်းဢိၼ်ႇၵေႃႈ ၵႂႃႇလႆႈဢႃႉၼႃႇ။ ဢၼ်ၼၼ်ႉ ပွင်ႇဝႃႈ မၢႆၽူင်းၸႂ်ႉယၢမ်ႈ ႁဵတ်းတၢင်းလီၵေႃႈ ၸႂ်ႉလႆႈယူႇ။ ပေႃးဝႃႈ မၢႆၽူင်းၸႂ်ႉလီ မၢႆၽူင်းဢၼ်ႁႅင်း မၢႆၽူင်းလီၼႆႉ မၢႆၽူင်းသထေး မၢႆၽူင်းဢၼ်တေၸွႆႈႁႂ်ႈတိူဝ်ႉထီႇ ပွၵ်ႈထီႇၼႆႉ မၢႆၽူင်းဢၼ်ၸွႆႈႁႂ်ႈတိူဝ်ႉထီႇ ပွၵ်ႈထီႇၼႆႉ ၵူၼ်းႁဝ်းလူဝ်ႇႁဵတ်းတၢင်းလီၼမ်ၼမ် လူဝ်ႇဝႆႈၽြႃးၼမ်ၼမ် လူဝ်ႇၼင်ႈသမႃႇထိ လူဝ်ႇယၢတ်ႇၼမ်ႉ ၽႄႈမဵတ်ႉတႃႇ ႁႂ်ႈၼႆၼမ်ၼမ် လူဝ်ႇလူႇလူဝ်ႇတၢၼ်းၼမ်ၼမ် လွင်းသွမ်းလွင်းပၢၼ်း လူႇတၢၼ်းၼမ်ၼမ် ပေႃးလူႇတၢၼ်းယဝ်ႉၵေႃႈ ယၢတ်ႇၼမ်ႉ ယၢတ်ႇၼမ်ႉ ၽႄႈမဵတ်ႉတႃႇ ၽႄႈမဵတ်ႉတႃႇ ၽႄႈၵုသူဝ်ႇ ၽႄႈၵုသူဝ်ႇ လူဝ်ႇလႆႈႁဵတ်းၸိူင်ႉၼၼ်ၼမ်ၼမ်ဢႃႉ။ ပေႃးဝႃႈႁဝ်းလွင်းသွမ်းၸဝ်ႈသၢင်ႇပႃးၼိုင်ႈ ႁဝ်းသမ်ႉပၼ်ၵုသူဝ်ႇ ဝႃႈၸေးဝႃႈၸွတ်ႇ ၸင်ႇၵႂႃႇပၼ်သဵင်ႈ ၸဵမ်မႅင်းလႅင်တူဝ် တူဝ်ၸၢင်ႉ တူဝ်ၼႂ်းၼမ်ႉ တူဝ်ၼိူဝ်လိၼ် 16 ၸၼ်ႉၽႃႉ 15 ၸၼ်ႉလိၼ် ၵုသူဝ်ႇဢၵျူဝ်း ႁႂ်ႈလႆႈၽဵင်ႇပဵင်းၵၼ်ၶႃႈၼႆ။ ၽီပႃးယႂ်ႇၵေႃႈလႆႈ ၽီဢွၼ်ႇၽီဢိတ်း ယူႇတၢင်းလင်မၼ်းလႆႈလႆႈ ၵွပ်ႈပိူဝ်ႈႁဵတ်းတၢင်းလီၸဝ်ႈသၢင်ႇပႃးလဵဝ်ၵူၺ်းၼႃႇ။ ပေႃးႁဝ်းတေလူႇတေတၢၼ်း ႁဝ်းၵေႃႈလူႇၸဝ်ႈသၢင်ႇၼႃႇ။ ႁဝ်းလၢတ်ႈတူဝ်ယၢင်ႇ ႁဝ်းလူႇၸဝ်ႈသၢင်ႇ ႁဝ်းလွင်းသွမ်းၸဝ်ႈရႁၢၼ်းၸဝ်ႈသင်ႇၶႃႇၸဝ်ႈၼၼ်ႉ လွင်းသွမ်းသၢမ်ပႃးၼေႃႈ။ ႁဝ်းလွင်းသွမ်းသၢမ်ပႃး ပႃးထီႉၼိုင်ႈ ၶႃႈတေပၼ် မၢႆၽူင်းဢၼ်ၵဝ်ႇ တီႈယၢမ်ႈၸႂ်ႉမႃးၶႃႈ။ ပႃးထီႉသွင် ၶႃႈတေပၼ် ၶႃႈႁဵတ်းတၢင်းလီပၼ် မၢႆၽူင်းဢၼ်ၶႃႈတိုၵ်ႉၸႂ်ႉယူႇတေႃႈလဵဝ်ၼႆႉၶႃႈ။ ပႃးထီႉသၢမ် ၶႃႈတေပၼ် ၶႃႈထမ်းပုၼ်းၵုသူဝ်ႇပၼ် သြႃႇ ၸိူဝ်းဢၼ်တူၺ်းတူဝ်ၼပ်ႉ တင်းသဵင်ႈၶႃႈ ဝႃႈၸိူင်ႉၼႆ။ ၼိုင်ႈပႃးၼၼ်ႉ ယွၼ်းလႆႈၼိုင်ႈမဵဝ်းၵူၺ်း ပေႃးၸိူင်ႉၼၼ် ၸင်ႇႁၼ်ဢၵျူဝ်း။ ထႅင်ႈမဵဝ်းတူဝ်ယၢင်ႇၵေႃႈ မိူၼ်ၼင်ႇဝႃႈ ႁဝ်းၵႂႃႇလွင်းသွမ်းတီႈၵျွင်းၼႃႇ ႁဝ်းၵႂႃႇလွင်းသွမ်းၸဝ်ႈရႁၢၼ်းၸဝ်ႈသၢမ်ပႃးၼေႃႈ။ ပႃးထီႉၼိုင်ႈ ၶႃႈလူႇတၢၼ်းပၼ်မႄႈၶႃႈ ၼႆၼေႃႈ။ ပႃးထီႉသွင် ၶႃႈလူႇတၢၼ်းပၼ်ပေႃႈၶႃႈ ၼႆၼေႃႈ။ ပႃးထီႉသၢမ် ၶႃႈလူႇတၢၼ်းပၼ်တူဝ်ၶိင်းၶႃႈ။ ၵုသူဝ်ႇ တႃႇၶႃႈပႃးၼိုင်ႈ တႃႇပေႃႈၶႃႈပႃးၼိုင်ႈ တႃႇမႄႈၶႃႈပႃးၼိုင်ႈ ၵုသူဝ်ႇ ၵေႃႉလႂ်ၵေႃႉၼၼ်ႉ ယိူင်းဢၢၼ်းတႃႇၵေႃႉလႂ်ၵေႃႉၼၼ်ႉ မႅင်ႇၵုသူဝ်ႇ ပၼ်ၵုသူဝ်ႇၸိူင်ႉၼႆ။ မိူၼ်ၸိူင်ႉၼၼ်ၼႃႇ တူဝ်ယၢင်ႇ ႁဝ်းတေႁဵတ်းတၢင်းလီ ႁဝ်းတေလူႇတေတၢၼ်း ႁဝ်းတေလူႇ ႁဵတ်းၵုသူဝ်ႇပၼ်မၢႆၽူင်းႁဝ်းၼႆၵေႃႈ ႁဝ်းတွင်ႈႁဵတ်းၸိူင်ႉၼၼ်ၼႃႇ။ ပေႃးႁဝ်းလွင်းၸဝ်ႈရႁၢၼ်းသင်ႇၶႃႇပႃးၼိုင်ႈၼႆ လွင်းသွမ်းၼႃႇ ပႃးၼိုင်ႈ ႁဝ်းၵေႃႈ ဢၼ်ၼႆႉၶႃႈ ယိူင်းဢၢၼ်းလူႇတၢၼ်းပၼ်မၢႆၽူင်းၶႃႈ ဢၼ်တီႈယၢမ်ႈၸႂ်ႉမႃး တၢင်းလင်ၸိူဝ်းၼၼ်ႉၶႃႈ ၼႆဝႃႈၸိူင်ႉၼၼ်။ ထႅင်ႈပႃးထီႉသွင်သမ်ႉ ဢေႃႈ ပႃးၼႆႉၶႃႈႁဝ်းလူႇတၢၼ်း ယိူင်းဢၢၼ်းလူႇတၢၼ်း ႁဵတ်းတၢင်းလီပၼ် ပိူဝ်ႇထူဝ်း မၢႆၽူင်း ဢၼ်ၵဝ်ၶႃႈတိုၵ်ႉၸႂ်ႉယူႇတေႃႈလဵဝ်ၼႆႉၶႃႈ ဝႃႈၸိူင်ႉၼႆ။ ထႅင်ႈပႃးထီႉသၢမ် ဢေႃႈ ၼႆႉၵဝ်ၶႃႈလူႇတၢၼ်း ယိူင်းဢၢၼ်းလူႇတၢၼ်းပၼ် သြႃႇ ၸိူဝ်းဢၼ်ပဵၼ်သြႃႇတူဝ်ၼပ်ႉတင်းသဵင်ႈၶႃႈ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၸဝ်ႈရႁၢၼ်းသင်ႇၶႃႇ ၼိုင်ႈပႃးၼၼ်ႉ ႁဝ်းၵေႃႈယွၼ်းၼိုင်ႈမဵဝ်းၵူၺ်းၼႃႇ။ ႁဝ်းယိူင်းဢၢၼ်းၵုသူဝ်ႇပၼ် ၸဝ်ႈသၢင်ႇပႃးၼိုင်ႈၵေႃႈ တႃႇမၢႆၽူင်းဢၼ်ၵဝ်ႇ တီႈယၢမ်ႈၸႂ်ႉမႃး၊ ၸဝ်ႈသၢင်ႇထႅင်ႈပႃးၵေႃႈ မၢႆၽူင်းဢၼ်မႂ်ႇ တီႈႁဝ်းတိုၵ်ႉၸႂ်ႉယူႇ၊ ၸဝ်ႈသၢင်ႇထႅင်ႈပႃးၼိုင်ႈၵေႃႈ လူႇတၢၼ်းပၼ် သြႃႇ ၶူးဝႃးဢႃႇၸၢၼ်ႇ သြႃႇသမႃး ၸိူဝ်းဢၼ်တူၺ်းတူဝ်ၼပ်ႉတင်းသဵင်ႈၶႃႈ။ ႁဝ်းယိူင်းဢၢၼ်းလူႇတၢၼ်းၸိူင်ႉၼၼ်ပၼ်။ ပေႃးႁဝ်းလူႇတၢၼ်းပၼ်တူဝ်ႁဝ်းၼႆၵေႃႈ ႁဝ်းလူႇထႅင်ႈပႃးၼိုင်ႈ။ ၸဝ်ႈၸၢင်းၵေႃႈလႆႈ ၸဝ်ႈသၢင်ႇၵေႃႈလႆႈ တႃႇတူဝ်ၶႃႈႁဝ်းလႆႈ ထမ်းႁဵတ်းတၢင်းလီတႃႇၵုသူဝ်ႇတႃႇၶႃႈ ပႃးၼိုင်ႈၼႃႇ ယွၼ်းသူးၸိူင်ႉၼၼ်ၼႃႇ။ ႁဵတ်းတၢင်းလီ မႅင်ႇႁဵတ်း ႁႂ်ႈပဵၼ်တွၼ်ႈပဵၼ်တွၼ်ႈၸိူင်ႉၼၼ်ၼႃႇ။ ပေႃးဝႃႈၸဝ်ႈသၢင်ႇၽၢၼ်ႇၼႃႈႁိူၼ်းႁဝ်း ပႃးလဵဝ်ဢိူဝ်ႈၶႃႈၼႆၵေႃႈ 1 ဝၼ်းၼႆႉ ယွၼ်းၼိုင်ႈမဵဝ်းၵူၺ်း။ မိူဝ်ႈၼႆႉယွၼ်းမဵဝ်းၼိုင်ႈ မိူဝ်ႈၽုၵ်ႈယွၼ်းမဵဝ်း မိူဝ်ႈႁိုဝ်းယွၼ်းမဵဝ်း လွင်းသွမ်းၵူႈဝၼ်းၵူႈဝၼ်း ႁႂ်ႈပေႃးၸေးတင်းၼင်ႇတၢင်းလူဝ်ႇႁဝ်းၼၼ်ႉ။ ပေႃးႁဝ်းလူဝ်ႇသီႇမဵဝ်း ႁဝ်းၵေႃႈလူဝ်ႇ လွင်းသွမ်း 4 ဝၼ်းၸပ်းၵၼ်။ ပေႃးႁဝ်းလူဝ်ႇႁႃႈမဵဝ်း တေယွၼ်းသူးႁႃႈမဵဝ်း ႁဝ်းၵေႃႈလွင်းသွမ်းတႃႇ 5 ဝၼ်းၸပ်းၵၼ် ႁဵတ်းၸိူင်ႉၼၼ်ၼႃႇ။ မၼ်းၸႂ်ႉမၢႆၽူင်းၸႃႉလီၼႆႉ မၼ်းၵေႃႈမိူၼ်ၼင်ႇႁဝ်းသိုဝ်ႉၵႃးၼၼ်ႉၼႃႇ။ ပေႃးၵႃးလမ်းယႂ်ႇ ၵေႃႈသႂ်ႇၼမ်ႉမၼ်းၼမ်ၼႃႇ။ ပေႃးပဵၼ်လူတ်ႉၶိူင်ႈ ၵေႃႈသႂ်ႇၼမ်ႉမၼ်းဢိတ်းၼိုင်ႈၼႃႇ။ လူတ်ႉၶိူင်ႈၵေႃႈ မၼ်းမိူၼ်ၼင်ႇ ပိူဝ်ႈမၢႆၽူင်းၸႃႉၺၢမ်ႉၼၼ်ႉၼႃႇ မၼ်းၵေႃႈၵႂႃႇလႆႈယူႇ တႄႉၵေႃႈႁဵတ်းၵၢၼ်ဢိတ်း ထမ်း ၸွႆႈႁဝ်းဢိတ်းၵူၺ်း ၼမ်ႉမၼ်းၵေႃႈသဵင်ႈဢိတ်းၵူၺ်း။ ပေႃးမီးၵႃးလမ်းယႂ်ႇၵေႃႈ သႂ်ႇၼမ်ႉမၼ်းၼမ် မၼ်းၵေႃႈတေႃႉၶူဝ်းလႆႈၼမ် တၢင်ႇၶူဝ်းလႆႈၼမ်ၼႃႇ။ မၢႆၽူင်းၸႃႉလီၼႆႉၵေႃႈမိူၼ်ၼၼ်ၼႃႇ။ ပေႃးႁဝ်းႁဵတ်းတၢင်းလီၼမ်ၼမ် မၼ်းၵေႃႈတေၸွႆႈႁဝ်း။ ပေႃးမၢႆၽူင်းၼိုင်ႈၶႅၼ်းလီ ႁဝ်းလူဝ်ႇလႆႈႁဵတ်းတၢင်းလီၼမ်ၼမ် ႁဝ်းလူဝ်ႇႁဵတ်းတၢင်းလီတႃႇႁႂ်ႈလႆႈဢၵျူဝ်းၼမ်ၼမ် ၸိူင်ႉဝႆႈၽြႃး ၼင်ႈသမႃႇထိ ယၢတ်ႇၼမ်ႉၽႄၵုသူဝ်ႇ ၵႂႃႇလူႇၵႂႃႇတၢၼ်း။ ပေႃးလူႇတၢၼ်းယဝ်ႉၵေႃႈ ပိူၼ်ႈႁဵတ်းၽြႃးလူင်ႁႃႉ ၸိူင်ႉၼႆ ႁဵတ်းတၢင်းလူႇတၢင်းတၢၼ်းၵႂႃႇလႄႈ ႁဝ်းၵႂႃႇလူႇ လူႇယဝ်ႉၵေႃႈ ယၢတ်ႇၼမ်ႉၽႄၵုသူဝ်ႇ လၢတ်ႈပၼ်ၸိူင်ႉၼၼ် မၼ်းတေလႆႈႁၼ်ဢၵျူဝ်းၶႃႈ။ မိူဝ်ႈၼႆႉၵေႃႈ မႃးဢၼ်မႂ်ႇၶႃႈ။ မိူဝ်ႈၼႆႉပဵၼ်မၢႆၽူင်း ပဵၼ်သထေး မၢႆၽူင်းသထေး။ ပေႃးမီးမၢႆၽူင်းသထေး လူဝ်ႇလႆႈၵႆႉၼႃႇ ၵႆႉႁဵတ်းၵၢၼ် လူဝ်ႇလႆႈၵႆႉ ၵႆႉၵႂႃႇ ၵႆႉပႆ ၵႆႉႁဵတ်း ၵႆႉသၢင်ႈ ၵႆႉဢုပ်ႇ ၵႆႉလၢတ်ႈ ၵႆႉယုမ်ႉ ၵႆႉၶူဝ် ၵႆႉဢွၵ်ႇဢဵၼ်ဢွၵ်ႇႁႅင်း ယႃႇပေယူႇလၢႆ။ မၢႆၽူင်းလီ မၢႆၽူင်းႁႅင်း ၵူၼ်းၵေႃႈလူဝ်ႇၵႆႉ။ ႁႅင်းတူဝ် တဵမ်ထူၼ်ႈ ႁႅင်းၸႂ် တဵမ်ထူၼ်ႈ တၢင်းယိူင်းဢၢၼ်း ထုၵ်ႇမႅၼ်ႈ တၢင်းယိူင်းဢၢၼ်းမၼ်ႈၵိုမ်း သၢမ်မဵဝ်းၼႆႉ ႁႂ်ႈမီးတင်းသၢမ်မဵဝ်း။ တူဝ်ၶိင်း တေလႆႈၵႅၼ်ႇၶႅင် မီးႁႅင်းတႃႇသေႇ၊ ႁႅင်းၸႂ် တေလႆႈပဵၼ်ၵူၼ်းၵႆႉတႃႇသေႇ၊ တၢင်းယိူင်းဢၢၼ်း တေလႆႈမီးတၢင်းယိူင်းဢၢၼ်းၸဝ်ႈၵဝ်ႇ။ ၶႂ်ႈလႆႈသင် ၶႂ်ႈႁဵတ်းသင် တၢင်းယိူင်းဢၢၼ်းတွင်ႈမၼ်ႈၵိုမ်းၼႃႇ။ ဢၢၼ်းႁဵတ်း ႁႂ်ႈပေႃးလႆႈ တိုၼ်းလႆႈၼႄႉၼွၼ်း။ လၢတ်ႈလီ ႁဵတ်းလီ ဝူၼ်ႉလီၼႃႇ၊ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီၼေႃႈ၊ တိုၼ်းလႆႈၼႄႉၼွၼ်း တိုၼ်းလႆႈတႄႉတႄႉၼႃႇ။ မၢႆၽူင်းသထေးၶႃႈ၊ မၢႆၽူင်းသထေး မၢႆၽူင်းမီးငိုၼ်းၶမ်းၼမ်၊ မၢႆၽူင်းသထေး မၢႆၽူင်းမီးငိုၼ်းၶမ်းၼမ်။ 782 789 878 879 936 693 ၼႆၸိုင်ၼႃႇၶႃႈ။ 935 593 539 939 993 399။ မၢႆၽူင်းလီ မၢႆၽူင်းလီ မၢႆၽူင်းသထေးၼႃႇ။ ပေႃးမီးမၢႆၽူင်းလီ ပေႃးမီးမၢႆၽူင်းသထေး တူဝ်ၸဝ်ႈၵဝ်ႇၵေႃႈ လူဝ်ႇလႆႈၵႆႉၼႃႇ။ ထီႉၼိုင်ႈ ၼမ်ႇပၢတ်ႈ 1 ၼႆႉ တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈဢွၵ်ႇဢဵၼ်ဢွၵ်ႇႁႅင်း ႁႂ်ႈတူဝ်ၶိင်းၵႅၼ်ႇၶႅင် မီးႁႅင်းၼႃႇ။ ပေႃးတူဝ်ၶိင်းၵႅၼ်ႇၶႅင်မီးႁႅင်း ပၢႆးဝူၼ်ႉႁဝ်းၵေႃႈၸိုၼ်ႈသႂ် ပိင်ႇၺႃႇႁဝ်းၵေႃႈမီး ႁဝ်းတေမီးသတိပိင်ႇၺႃႇၼႃႇ ႁဝ်းတေမီးသတိပိင်ႇၺႃႇ။ ၵွပ်ႈပိူဝ်ႈၼၼ် တူဝ်ၶိင်းႁဝ်းၼႆႉ လူဝ်ႇလႆႈၵႅၼ်ႇၶႅင်မီးႁႅင်း လူဝ်ႇလႆႈၵႆႉတူင်ႉၵႆႉၼိုင် ၵႆႉဢွၵ်ႇဢဵၼ်ဢွၵ်ႇႁႅင်း ၵႆႉလႅၼ်ႈ ၵႆႉႁဵတ်းၵၢၼ်ၼႃႇ တူင်ႉတႃႇသေႇ ၼွၼ်းလိုၵ်ႉလုၵ်ႉၸဝ်ႉၼႃႇ တူဝ်ၶိင်းတွင်ႈၵႅၼ်ႇၶႅင်။ ၼိုင်ႈ တူဝ်ၶိင်းၵႅၼ်ႇၶႅင်၊ သွင် ထၢတ်ႈၸႂ် တေလႆႈၵႅၼ်ႇၶႅင်၊ ၼမ်ႉၸႂ်ၼႃႇ ၵႅၼ်ႇၶႅင်၊ ၼမ်ႉၸႂ်ၵႅၼ်ႇၶႅင်။ ပဵၼ်ႁိုဝ်ၵေႃႈ တၢင်းဢဵၼ်းဢၢၼ်းၸဝ်ႈၵဝ်ႇ ဝႃႇသၼႃႇၸဝ်ႈၵဝ်ႇမီးၼႆႉ တိုၼ်းႁဵတ်းႁႂ်ႈပဵၼ်၊ တိုၼ်းပဵၼ်ၼႄႉၼွၼ်း၊ တိုၼ်းပဵၼ်တႄႉတႄႉ၊ တိုၼ်းလႆႈ တိုၼ်းထိုင်တီႈၼႃႇ။ တၢင်းယိူင်းဢၢၼ်းၸဝ်ႈၵဝ်ႇ လူဝ်ႇလႆႈမၼ်ႈၵိုမ်း၊ တၢင်းယိူင်းဢၢၼ်းၸဝ်ႈၵဝ်ႇ လူဝ်ႇလႆႈမၼ်ႈၵိုမ်း။ သၢမ်မဵဝ်းၼႆႉၼႃႇ တူဝ်ၵႅၼ်ႇၶႅင် ႁႅင်းၸႂ်မၼ်ႈၵိုမ်း တၢင်းယိူင်းဢၢၼ်း မၢၼ်ႇမႅၼ်ႈ ၸိုဝ်ႈၸႂ်ႈမၼ်ႈၵိုမ်း တိုၼ်းဢွင်ႇၼႄႉၼွၼ်း တိုၼ်းဢွင်ႇတႄႉတႄႉ။ ႁဝ်းလူဝ်ႇလႆႈပဵၼ်ၵူၼ်းၵႆႉ။ ပေႃးႁဝ်းမီးမၢႆၽူင်းလီ ပေႃးႁဝ်းၸႂ်ႉမၢႆၽူင်းလီ ႁဝ်းလူဝ်ႇၵႆႉၼႃႇ လူဝ်ႇၵႆႉ။ ၼိုင်ႈၵႆႉ ၼိုင်ႈၶႅၼ်းမၢၵ်ႈမီးဢႃႈ။ ပေႃးဝႃႈမၢႆၽူင်းၼႆႉ ႁႅင်းမၼ်း ထၢတ်ႈမၼ်းယႂ်ႇၼႃႇ မၼ်းၸွႆႈၵူၼ်းႁဝ်းၵူႈမဵဝ်းၵူႈမဵဝ်း ၸဵမ်မိူဝ်ႈၶိင်ႇ မိူဝ်ႈႁဝ်းလပ်း မိူဝ်ႈႁဝ်းၼွၼ်း ၵူႈၶိင်ႇၵူႈယၢမ်း မၼ်းမီးထၢတ်ႈ ထၢတ်ႈၼႃႇ။ ထၢတ်ႈၵေႃႈ မိူၼ်ၸိူင်ႉၾႆးထၢတ်ႈၼႃႇ ထၢတ်ႈတူဝ်ၼပ်ႉၼႆႉၵေႃႈ ႁႅင်းၼႃႇ။ ႁိမ်းတူဝ်ႁဝ်းၼႆႉ မီးတူဝ်ၼပ်ႉၵူႈတီႈၼႃႇ။ တူၺ်းတူဝ်ႁဝ်း ယင်းပဵၼ်တူဝ်ၼပ်ႉဢႃႈ။ သုင်ၵႃႈႁိုဝ် သုင် 16 ၼိဝ်ႉဢိူဝ်ႈ၊ သုင် 16 သွၵ်ႇဢိူဝ်ႈ၊ သုင် 8 သွၵ်ႇဢိူဝ်ႈ၊ သုင်ၵႃႈၼႆႉဢိူဝ်ႈ ၵႂၢင်ႈၵႃႈၼႆႉဢိူဝ်ႈၼႆႉ။ သိူဝ်ႈႁဝ်းၼုင်ႈၼႆႉၵေႃႈ ၵူၼ်းယဵပ်ႉၶူဝ်းၶဝ် ဢဝ်တူဝ်ၼပ်ႉႁႂ်ႈႁဵတ်းမႃးၼႆႉ တၢင်းၵႂၢင်ႈၵႃႈႁိုဝ် တၢင်းယၢဝ်းၵႃႈႁိုဝ်ၼႃႇ တူဝ်သိူဝ်ႈႁဝ်းၼႆႉၵေႃႈ ပိူၼ်ႈဢဝ်တူဝ်ၼပ်ႉႁဵတ်းမႃးၼႆႉ။ မၢၼ်ႇတႃႁဝ်းသႂ်ႇၼႆႉၵေႃႈ ပိူၼ်ႈဢဝ်တူဝ်ၼပ်ႉႁဵတ်းမႃးဢိူဝ်ႈ။ သႂ်ႇႁႅင်းၵႃႈႁိုဝ်ၼႆႉ 37 ၼႆႉ 50 ၼႆႉ 200 ၼႆႉ 300 ၼႆႉ တူဝ်ၼပ်ႉၼႆႉ မၼ်းယူႇႁွပ်ႈႁွပ်ႈတူဝ်ႁဝ်း။ ႁဝ်းလူဝ်ႇမီးသတိ ႁႂ်ႈႁဝ်းမီးသတိပိင်ႇၺႃႇၼႃႇ ယူႇႁႂ်ႈမီးသတိ ဝူၼ်ႉတူၺ်းလေႃႇ ႁိမ်းႁွမ်းႁဝ်းၼႆႉ တၢင်ႇၼင်ႈဢၼ်ႁဝ်းၼင်ႈၼႆႉ သုင်ၵႃႈႁိုဝ် ၵႂၢင်ႈၵႃႈႁိုဝ်ၼႃႇ။ ဢႃႇရၢမ်ႇတႆးႁဝ်းဢၼ်ႁဵတ်းၼၼ်ႉ ၵႂၢင်ႈၵႃႈႁိုဝ် ယၢဝ်းၵႃႈႁိုဝ် လိူၼ်မူၼ်းၼၼ်ႉ ၵႂၢင်ႈၵႃႈႁိုဝ် ပိူၼ်ႈဢဝ်တူဝ်ၼပ်ႉႁႂ်ႈႁဵတ်းၵူႈမဵဝ်းဢႃႈ။ တူဝ်ၼပ်ႉၼႆႉ မၼ်းမီးတီႈပွင်ႇၼႃႇ တူဝ်ၼပ်ႉၼႆႉ မီးၽလင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈၸႂ်ႉၼမ်ႇပၢတ်ႈၽူင်းၸႂ်ႉလီ ပေႃးသူၸဝ်ႈၸႂ်ႉမၢႆၽူင်းလီၼႆႉ ၽဝၸၢတ်ႈပၢၼ်သူၸဝ်ႈ တၵ်းၶိုၼ်ႈပဵၼ်သထေး ပဵၼ်ၵူၼ်းမီးၼႃႇ။ ၵူၺ်းၵႃႈ လူဝ်ႇလႆႈၵႆႉ လူဝ်ႇလႆႈၵႆႉ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီၼႃႇ။ ၵႆႉႁဵတ်းတၢင်းလီ ၵႆႉလူႇၵႆႉတၢၼ်း လူႇတၢၼ်းယဝ်ႉၵေႃႈ ယၢတ်ႇၼမ်ႉၼႃႇ။ ႁဵတ်းၸိူင်ႉၼႆ ၼႂ်းမၢႆၽူင်းၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ၼႂ်းမၢႆၽူင်းၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈ။ ၵူႈၵေႃႉၵူႈၵူၼ်းၶႃႈ ယွၼ်းႁႂ်ႈတူၺ်းၵူႈၵေႃႉ ၼႂ်းမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၼႃႇ။ သုၼ်ၼႆႉ မၼ်းမီးၽေးၼမ်ၼႃႇ ပဵၼ်ၸိူဝ်ႉယေႃးၵႃႇ ႁဵတ်းႁႂ်ႈပဵၼ်ယေႃးၵႃႇတၢင်းပဵၼ် ၼမ်မႃးၼမ်ဢႃႈ သုၼ်ၼႆႉ။ ပေႃးသုၼ်ၵႂႃႇၸပ်းဢၼ်လႂ်ၵေႃႈ တူဝ်ၼပ်ႉတူဝ်ၼၼ်ႉၵေႃႈ မၼ်းမီးႁႅင်းလႄႈ ၵေႃႈသုၼ်ၼႆႉ မိူၼ်ၸိူင်ႉယေႃးၵႃႇၸပ်းၼႃႇ။ ၼႂ်းမၢႆၽူင်းၼႆႉ ႁႂ်ႈမီးသုၼ်တူဝ်လဵဝ်ဝႆႉၶႃႈၼေႃႈ။ ၵူႈၵေႃႉၵူႈၵူၼ်း ႁႂ်ႈတူၺ်းၶႃႈ။ ဢဝ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူႈၵေႃႉၶႃႈ။ သင်ဝႃႈ ထွမ်ႇဢမ်ႇပွင်ႇၸႂ်ၼႆၵေႃႈ ၶႅၼ်းတေႃႈ ထူဝ်းမႃးထၢမ် လုင်းသြႃႇၶူးမိူင်းလီၼႃႇ လုင်းသြႃႇၶူးမိူင်းလီ ထူဝ်းမႃးထၢမ်လႆႈၵူႈၵေႃႉၶႃႈ။ ယိၼ်းလီတီႈတေလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈသူၸဝ်ႈမီးသတိပိင်ႇၺႃႇ ႁႂ်ႈသူၸဝ်ႈမီးတၢင်းႁၵ်ႉလီ ႁႂ်ႈသူၸဝ်ႈႁၵ်ႉၵၼ် ႁၵ်ႉၵၼ်ၼမ်ၼမ် ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ်ၼႃႇ ပူၵ်းပွင်ၽဝၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈမီးသတိပိင်ႇၺႃႇ ႁႂ်ႈမီးငိုၼ်းမီးၶမ်း ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။